တႂ်ႈလႅၼ်ၼမ်ႉ တႂ်ႈလိၼ်ၼႂ်းၼမ်ႉ ဢဝ်ၶၢႆလႆႈ လွတ်ႈလွတ်ႈလႅဝ်းလႅဝ်းၶႃႈလႄႈ ၼႃႇ။ သိုၵ်းႁဝ်း တႃႇတေၵႄႈၶႄဝၢၼ်ႈမိူင်းၼႆ ဝၢၼ်ႈႁဝ်းႁၢမ်း ဝၢၼ်ႈဝဵင်းႁဝ်းႁၢမ်းၼႆ ဢမ်ႇသူၼ်ၸႂ်ၶႃႈလႄႈ။ ပိူၼ်ႈတိုၵ်းၵၼ်ဝဵင်းၼႆႉ မၼ်းပၢႆႈဝဵင်းပုၼ်ႉ ဢဝ်လုၵ်ႈၵူၼ်းလူင်မၼ်း။ ၵမ်းၼႆႉ ၵူၼ်းဢၼ်တႃႇတေတူၺ်းထိုင်ၸၢဝ်းႁႆႈၸၢဝ်းၼႃးၼႆႉ မီးၽႂ်ၶႃႈ ဝၼ်းမိူဝ်ႈၼႆႉ ၼႃႇ။ ပေႃးထိုင်လူဝ်ႇလႆႈၶဝ်ႈမႃးလႄႈ ဝၢၼ်ႈသူၼႆႉ ၶဝ်ႈလၢႆၸေႃး ၶဝ်ႈသၢၼ်ၶႃႈၼႃႇ၊ ၶဝ်ႈပိူၵ်ႇၼႆႉ ဢမ်ႇဢဝ်ၶႃႈ။ ၶဝ်ႈသၢၼ်လၢႆၸေႃးၼႃႇ ဢမ်ႇဢဝ်လင်မၼ်း ဢမ်ႇဢဝ်တၢင် ဢဝ်ၶၢႆးမၼ်းသင် လၢႆၸေႃး ဢဝ်ၸေႃးဝႃႈၼၼ်ႉၼႃႇ ၼႃႇ ၼိုင်ႈၸေႃးၵေႃႈ 20 ၶၢႆးၶႃႈၼႃႇ ၼႃႇ။ ၶဝ်ႈသၢၼ်လၢႆၶၢႆး လၢႆၸေႃး ၸူႉၵၼ်ဝႆႉ ႁိူၼ်းၶိင်းႁဵင်သူ ၶိင်းႁဵင်သူ တေလႆႈမိူဝ်းၵဵပ်း သူတေလႆႈမႃးသႂ်ႇႁိူၼ်းၶိင်းႁဵင် ၼၼ်ႉၵေႃႈ မႃးသႂ်ႇဝႆႉႁိူၼ်းၶိင်းၵၢင်ႉ သႂ်ႇယဝ်ႉ ၵမ်းၼႆႉ ၶၢၼ်းထူဝ်ႇႁိူၼ်းၼၼ်ႉႁိူၼ်းၼႆႉ ၶၢၼ်းၵႃးႁိူၼ်းၼၼ်ႉႁိူၼ်းၼႆႉ ၵႂႃႇသူင်ႇဢႃႈ လွႆလႆႈ ဢဝ်ၵႂႃႇသူင်ႇထိုင်တီႈ ၵမ်းၼႆႉ သူင်ႇထိုင်ပႆႇပေႃး ဝႅၵ်ႇၶိုၼ်ႈဝႅၵ်ႇလူင်း တေႃႉပၼ်ၶဝ်ထႅင်ႈ ထၢမ်ဝႃႈ ၶဝ်တေမႃးၸွႆႈႁဝ်း ဢမ်ႇၸႂ်ႈ။ ၵမ်းၼႆႉ ၶဝ်လူဝ်ႇႁဵတ်းတပ်ႉ ၶဝ်ဝႃႈ မႆႉႁူၵ်း မႆႉမွင် မႆႉသၢင်း ႁႃမႃးထႅင်ႈ သူင်ႇပၼ်ၶဝ်ထႅင်ႈ ၵမ်းၼႆႉ။ ၼႆႉ ၸဝ်ႈၼႃႈတီႈၵႄႈၶႄဝၢၼ်ႈမိူင်းႁဝ်း တဵၵ်းတဵင်ၵူၼ်းမိူင်းတႄႉတႄႉၼႆႉ ၶဝ်မီးၼႃႈတီႈပုၼ်ႈၽွၼ်း တေၵႄႈၶႄၵူၼ်းမိူင်းၼၼ်ႉၼႃႇ။ ၵူၼ်းမိူင်းႁဵတ်းၶဝ်ႈႁႃၼမ်ႉ ၵူၼ်းမိူင်းႁႃငိုၼ်းႁႃၶမ်း ၵူၼ်းမိူင်းၸွႆႈထႅမ် ၵူႈၸိူဝ်ႉၵူႈလွင်ႈ။ ၵမ်းလိုၼ်းသုတ်း မႃးယိပ်းၵွင်ႈသင်ႇလၢဝ်ႉ သင်ႇလၢဝ်ႉ ၼႃႇ။ ၼၼ်ႉ မိူင်းႁဝ်း မီးပၵ်း မီးပိူင် မီးၶိုၼ်ႈ မီးပေႇ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၼ်းၶမ်ယဝ်ႉၶႃႈၼႆၶႃႈ ပီႈၼွင်ႉၶဝ်ဝႃႈ ၼႅတ်ႉမၼ်းဢမ်ႇၶႂ်ႈလီၶႃႈ ယဝ်ႉၼၼ်ႉၼေႃႈ။ ဢဝ်ၶႃႈ မိူဝ်ႈလဵဝ် ၸင်ႇပႆႇလီၶိုၼ်းၶႃႈ မူႇၼေႃႈ။ ပီႈၼွင်ႉၶဝ်တႅမ်ႈမႃးဝႃႈ ၼႅတ်ႉမၼ်းၶမ်ၼႆၶႃႈၼႃႇ။ ဢမ်ႇၶမ်ၶႃႈၼႆၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ မၼ်းပွင်ႇဝႃႈ ပဵၼ်ပီႈၼွင်ႉၶဝ်လၢႆၵေႃႉ တီႈဢၼ်တႅမ်ႈၶဝ်ႈမႃး ၼၼ်ႉၵေႃႈ ၼႅတ်ႉၶဝ်တေဢမ်ႇလီၶႃႈၼေႃႈ။ ဢဝ်ၶႃႈ ၸိူင်ႉၼၼ်လီၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆ ထၢင်ႇဝႃႈ ပၵ်းပိူင်လၵ်းမိူင်းၼႆႉ လီတီႈသုတ်းယဝ်ႉၼႃႇ။ ဢၼ်တီႈၶဝ်လၢတ်ႈၼႆႉ ၶႃႈလၢတ်ႈလွင်ႈပၵ်းပိူင်လၵ်းမိူင်း တီႈဢၼ်ဢႃႇသီႇဢႅတ်ႉသ်ၶဝ် ႁူမ်ႈၵၼ် ယဝ်ႉၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇမႃးၼေႃႈ။ ၵေႃႈမႆႈ သိုပ်ႇၵႂႃႇတၢင်းၼႃႈၼႆႉ သိုပ်ႇၵႂႃႇတၢင်းၼႃႈၼႆႉ ပေႃးဝႃႈႁဝ်းႁဵတ်းလႆႈၼေႃႈ ပီႈၼွင်ႉတဢၢင်းၶဝ်မႃးလႄႈ မီးပိင်ႇၺႃႇ ႁဝ်းယႃႇပေဢဝ် ၵဝ်ယုၵ်ႉယွင်ႈသိုၵ်းၵဝ်ၼႆ သိုၵ်းႁဝ်းၼႆႉ မၼ်းလူဝ်ႇလႆႈယူႇၽၢႆႇတႂ်ႈပၵ်းပိူင်လၵ်းမိူင်း ယဝ်ႉၵေႃႈလူဝ်ႇယူႇ ဢမ်ႇၸႂ်ႈဝႃႈတေယူႇၼိူဝ်ၵူၼ်းမိူင်း ၵူၺ်းၵႃႈတေလႆႈတူၺ်းထိုင်ၵူၼ်းမိူင်း။ သိုၵ်းၵူႈၸၢဝ်းၶိူဝ်းၶႃႈ ႁဝ်းယႃႇပေထၢင်ႇယႂ်ႇ ၵဝ်ပၼ်ႁႅင်းသိုၵ်းၶူဝ်းၶဵဝ် မိူဝ်ႈပၼ်ႁႅင်းသိုၵ်းၶူဝ်းလၢႆး မၼ်းလီမၼ်းၸႃႉ ႁဝ်းဢမ်ႇထတ်းသၢင် မၼ်းၵေႃႈပိူၼ်ႈၼႆၵႃႈ ဝၢၼ်ႈမိူင်းႁဝ်းဢမ်ႇလႆႈၶႃႈၼႆႉ။ ၵဝ်ပဵၼ်ၸၢဝ်းတဢၢင်း ၵဝ်ပၼ်ႁႅင်းသိုၵ်းတဢၢင်းၶဝ်ဝႆႉ ႁဝ်းၵေႃႈၵိူတ်ႇလုၵ်ႈၵိူတ်ႇလၢင်းမႃး ၵႂႃႇပၼ်ၶဝ်ၸႂ်ႉၵိၼ်တီႈၵိူင်ႇဢေႃႈ။ ၵဝ်ပဵၼ်ၶိူဝ်းၵူဝ်းၵၢင်ႉ ၵဝ်ပၼ်ႁႅင်းၵူဝ်းၵၢင်ႉဝႆႉ သိုၵ်းၵူဝ်းၵၢင်ႉၶဝ်ဝႆႉ သိုၵ်းၵူဝ်းၵၢင်ႉၶဝ် မၼ်းၵေႃႈဢဝ်ၵႂႃႇလဵင်ႉၵူၼ်းယႂ်ႇၵူၼ်းလူင်မႃးၼႆ လုၵ်ႈၼွင်ႉတပႄး တုၵ်ႉၶၶၢၼ်ၸႂ်မိူၼ်ၵဝ်ႇဢေႃႈ။ ၵဝ်ပဵၼ်သိုၵ်းဝႃႉ ႁဝ်းႁဵတ်းတႃႇဝႃႉၶဝ်ဢေႃႈ။ မိူဝ်ႈတူၺ်းၶဝ်လူး လုၵ်ႈလၢၼ်ၸၢဝ်းၶိူဝ်းဝႃႉၶဝ် ၼႃႇ ၶဝ်တုၵ်ႉၶၵႃႈႁိုဝ် ၼႆၶႃႈၼႃႇ။ ၵူၼ်းလူင်ၶဝ်လႆႈလီလႆႈပဵၼ်ၼႃႇ လွၵ်ႇၶဝ်ဝႃႈတေလႆႈဝၢၼ်ႈလႆႈမိူင်း မိူဝ်ႈလႂ်သမ်ႉတေလႆႈၶႃႈလႃႇ။ ပႆငၢႆႈငၢႆႈ ပႆငၢႆႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ဝၼ်းမိူဝ်ႈၼႆႉတႄႉ ပေႃးမၼ်းၵိူတ်ႇၶိုၼ်ႈမႃးလႆႈ ပၵ်းပိူင်လၵ်းမိူင်းႁဝ်းၶႃႈလႄႈ ၵူႈၸၢဝ်းၶိူဝ်းလႄႈ မီးသုၼ်ႇႁူမ်ႈ ၶႃႈယုမ်ႇယမ်ဝႃႈ ဢွၵ်းဢေႃတႆးၵေႃႈ တေဢမ်ႇၵႂႃႇတိုၵ်းသႂ်ႇၸဝ်ႈယွတ်ႈသိုၵ်းၵႃႈမဵဝ်းလႄႈ ဢဝ်ၸဝ်ႈယွတ်ႈသိုၵ်းပွင်ၵၢၼ်ၵူႈမဵဝ်းၼႆ ၶႃႈယုမ်ႇယမ်ဝႃႈ တေဢမ်ႇၸႂ်ႈၸိူင်ႉၼၼ်။ ၵူၼ်းမီးပိင်ႇၺႃႇ ဢၼ်ၵႄႈၶႅင်ၼႂ်းၸဝ်ႈယွတ်ႈသိုၵ်း ၸဝ်ႈယွတ်ႈသိုၵ်းၵေႃႈ တေဢဝ်ၶိုၼ်ႈမႃးၸႂ်ႉ။ ၵမ်းၼႆႉ ၵူၼ်းယူႇၼႂ်းၸႄႈဝၢင်းၽႃႉၵေႃႈ ၶႃႈယုမ်ႇယမ်ဝႃႈ ၵူၼ်းႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇမၼ်းလႄႈ မီးၵူၼ်းမီးပိင်ႇၺႃႇၼမ်ၵႃႈတႄႉ ဢမ်ႇၸႂ်ႈ မၼ်းတိုၼ်းမီးဢႃႈ။ ယွၼ်ႉပိူဝ်ႈၸိူင်ႉၼႆ ၸႄႈဝၢင်းၽႃႉၵေႃႈလႄႈ ၵူၼ်းမီးပိင်ႇၺႃႇမႃးၸႂ်ႉဢႃႈ။ ယႃႇပေၵႂႃႇတိုၵ်းတီႈၸႄႈဝၢင်းၽႃႉဢႃႈ။ ၵမ်းၼႆႉ ၸၢဝ်းၶိူဝ်းဝႃႉတင်းသဵင်ႈ ဢမ်ႇၸႂ်ႈဝႃႈ တေလႆႈၵႂႃႇၵူမ်ႈႁူဝ်ပၼ်ၸဝ်ႈပႃႈယူႇသႅင်မႆႈလူးၵူၺ်း။ ၵူၼ်းမီးပိင်ႇၺႃႇ ဢၼ်ၵႄႈၶႅင်ၼိူဝ်ၸဝ်ႈပႃႈယူႇသႅင် ၸဝ်ႈပႃႈယူႇသႅင် မၼ်းၶႅၼ်ႇၵၢၼ်သိုၵ်း မၼ်းၶႅၼ်ႇၽၢႆႇဢုပ်ႉပိူင်ႇ ပၼ်မၼ်းဢုပ်ႉပိူင်ႇလႄႈ ၵူၺ်းၵႃႈဝႃႈ ၵူၼ်းမီးပိင်ႇၺႃႇၼၼ်ႉ လူဝ်ႇမႃးဢဝ်ပုၼ်ႈၽွၼ်းၽၢႆႇၵၢၼ်မိူင်းၶႃႈ။ ၵမ်းၼႆႉ ပိူဝ်ႈၵၢၼ်မိူင်းႁဝ်းၶိုၼ်ႈယႂ်ႇယဝ်ႉၼႆ ၽႂ်မီးပိင်ႇၺႃႇ ၶဝ်ႁဵတ်းပႃႇတီႇၵၢၼ်မိူင်းလႄႈ ၽႂ်မီးပိင်ႇၺႃႇ ၽႂ်မီးၼမ်ႉၵတ်ႉ ပဵၼ်ၽူႈၼမ်းသိုၵ်းႁဝ်းလႄႈ ပေႃးမၼ်းမီးၼမ်ႉၵတ်ႉ မၼ်းမီးပိင်ႇၺႃႇၼႆ မၼ်းတေၵပ်းသိုပ်ႇလႆႈမိူင်းတေႃႇမိူင်းၼႆႉ ပဵၼ်ဢူၺ်းလီမိူင်းတေႃႇမိူင်း မီးဢူၺ်းလီထႅင်ႈမိူင်းတေႃႇမိူင်း တေၵတ်ႉၶႅၼ်ႇလိူဝ်ၼၼ်ႉထႅင်ႈ။ ၵမ်းၼႆႉ ပေႃးဝႃႈမၼ်းၵတ်ႉၶႅၼ်ႇၼႆ ႁဵတ်းၽၢႆႇပႃႇတီႇ ႁဵတ်းၽၢႆႇၵၢၼ်မိူင်း ပဵၼ်တႅၼ်းၽွင်းဢႃႈ ပဵၼ်တူဝ်တႅၼ်းၵူၼ်းမိူင်းႁဝ်းဢႃႈ။ ၵမ်းၼႆႉ ၵူၼ်းပိင်ႇၺႃႇမၼ်း ပေႃးထိုင်မိူဝ်ႈၼႆႉၸိုင် ဢဝ်ႁဵတ်းသင်လႃႇ ႁဵတ်းသိုၵ်းဢႃႈ။ ၶဝ်ၸိူဝ်းၼႆႉ ႁတ်းတိုၵ်းႁတ်းတၢႆ ႁတ်းဢဝ် ႁတ်းတေႃႇသူႈ။ ၵူၺ်းၵႃႈ ၵူၼ်းတီႈတေပွင်ၵၢၼ်သိုၵ်းၼၼ်ႉ တေလႆႈပဵၼ်ၵူၼ်းမီးပိင်ႇၺႃႇ ၵူၼ်းမီးၼမ်ႉၵတ်ႉ ၼႃႇ။ ၵမ်းၼႆႉ တေလႆႈမီး မိူၼ်ၸိူင်ႉလူင်ပွင်ၸိုင်ႈ မီးပုၼ်ႈၽွၼ်းသင် မီးပုၼ်ႈၽွၼ်းႁႃငိုၼ်းလဵင်ႉတပ်ႉသိုၵ်းဢႃႈ လူင်ပွင်ၸိုင်ႈ မီးပုၼ်ႈၽွၼ်းတူၺ်းထိုင်ၵူၼ်းမိူင်းဢႃႈ လူင်ပွင်ၸိုင်ႈ ၼႃႇ။ ၵူၼ်းမီးပိင်ႇၺႃႇၵႂႃႇႁဵတ်းၽၢႆႇပႃႇတီႇၵၢၼ်မိူင်း ပေႃးဝႃႈမၼ်းၵႄႈၶႅၼ်ႇ မၼ်းလႆႈတႅၼ်းၽွင်းၼႃႇ မၼ်းပဵၼ်လူင်ပွင်ၸိုင်ႈ။ ပေႃးမၼ်းပဵၼ်လူင်ပွင်ၸိုင်ႈၼႆ မၼ်းမီးပုၼ်ႈၽွၼ်းၵႃႉၶၢႆတေႃႇၵူႈမိူင်းမိူင်းၼႂ်းလုမ်ႈၾႃႉ။ ပေႃးၸိူင်ႉၼၼ် လႆႈငိုၼ်းမႃး ၵူၼ်းမိူင်းၵူႈၵေႃႉ မီးပိင်ႇၺႃႇၵေႃႈယဝ်ႉ ဢမ်ႇမီးပိင်ႇၺႃႇၵေႃႈယဝ်ႉ တေလႆႈသၢင်ႈၶွၼ်ႇ ၼႃႇ။ ၶွၼ်ႇၼၼ်ႉ မိူဝ်ႈၶဝ်ပဵၼ်လုၵ်ႈဢွၼ်ႇ လူင်ပွင်ၸိုင်ႈ တေလႆႈမႃးတူၺ်းထိုင်လုၵ်ႈဢွၼ်ႇၼႆႉ တႃႇတေၵႂႃႇႁူင်းႁဵၼ်း ၸွင်ႇမၼ်းမီးလူတ်ႉသူင်ႇမၼ်းၼႆႉ၊ ၵႂႃႇႁူင်းႁဵၼ်းယဝ်ႉ ၸွင်ႇမၼ်းမီးၶူးသွၼ်ၼႆႉ၊ ၵႃႈပပ်ႉလိၵ်ႈၵပ်ႉလၢႆး ၸွင်ႇမီးၼႆႉ လူင်ပွင်ၸိုင်ႈ တေလႆႈပုၼ်ႈၽွၼ်းၶႃႈ ၼႃႇ။ မိူင်းပိူၼ်ႈၼႆႉ ပိူၼ်ႈပဵၼ်ၸိူင်ႉၼႆ မိူင်းမၼ်းၶိုၼ်ႈယႂ်ႇ မိူၼ်ၸိူင်ႉမိူင်းထႆးၶဝ်ၸိူင်ႉၼႆ ပပ်ႉလိၵ်ႈလူင်ပွင်ၸိုင်ႈ ထုၵ်ႇပၼ်ၶႃႈ။ သိုဝ်ႉၶူဝ်းႁူင်းႁဵၼ်း လူင်ပွင်ၸိုင်ႈ ထုၵ်ႇပၼ်ၶႃႈ။ မၢင်သုၼ်ႇၵေႃႈ ဢမ်ႇၸႂ်ႈထုၵ်ႇပၼ်တင်းသဵင်ႈၵေႃႈ ၼႃႇ။ ၵႃႈၶဝ်ႈၽၵ်း 1 ဝၼ်း 1 တႃႇ လူင်ပွင်ၸိုင်ႈ ထုၵ်ႇပၼ်ၶႃႈ။ ၵမ်းၼႆႉ ၶဝ်ၶဵင်ႇၶႅင်ထႅင်ႈၸိူင်ႉၼႆ ပေႃးဝႃႈ လုၵ်ႈၵႂႃႇလုၵ်ႈပႆႁူင်းႁဵၼ်းၼႆ ၶဝ်တေမီးလူင် ၶဝ်မီးလူတ်ႉႁူင်းႁဵၼ်းႁပ်ႉသူင်ႇထႅင်ႈ။ ဢၼ်ၼႆႉ ၸွႆႈထိုင်လုၵ်ႈဢွၼ်ႇ မိူဝ်ႈမၼ်းပႆႇယႂ်ႇ မိူဝ်ႈမၼ်းပႆႇမေႃႁႃငိုၼ်း မိူဝ်ႈမၼ်းတိုၵ်ႉလူဝ်ႇႁႃမႃးႁႃပိင်ႇၺႃႇ။ ၵမ်းၼႆႉ ပေႃးဝႃႈမၼ်းထိုင်ဢႃယု 18 19 ယဝ်ႉၼႆ ၽႂ်လႆႈဝႆႉလႅင်ႈၵႂႃႇႁဵတ်းသိုၵ်း ၽႂ်လႆႈဝႆႉလမ်လွတ်ႈမိုဝ်းၵႂႃႇ။ ႁဵတ်းၸိူင်ႉၼၼ်ၶႃႈလႄႈ မိူင်းထႆးၼႆႉၼႃႇ။ ပေႃးဝႃႈ မၼ်းတဵမ်ၸႂ်ၶႂ်ႈၵႂႃႇႁဵတ်းဢၼ်ၼၼ်ႉ ငိုၼ်းလိူၼ်ၼႆႉ တင်ႈဝႆႉၵမ်းလဵဝ်။ ပေႃးၽႂ်တဵမ်ၸႂ်မႃးႁဵတ်းသိုၵ်း ပေႃးပဵၼ်သိုၵ်းတေႃႇၸူဝ်ႈ လႆႈငိုၼ်းလိူၼ် ပေႃးႁဝ်းတိုၵ်ႉၸႂ်ႉငိုၼ်းမၢၼ်ႈၵေႃႈ 1 လိူၼ်ၼႆႉ ယႃႇပေတႅမ်ႇၵႂႃႇ 500,000 1 လိူၼ်ၼႆႉ။ ပေႃး 1 လိူၼ် 500,000 ႁဝ်းယူႇလႆႈ ယွၼ်ႉဝႃႈ ၶဝ်ႈၼႆႉ လူင်ပွင်ၸိုင်ႈလဵင်ႉဢဝ်ၶႃႈလႄႈၼႃႇ၊ ငိုၼ်းၼႆႉ လူင်ပွင်ၸိုင်ႈၸၢႆႇဢဝ်ၶႃႈလႄႈ၊ သိူဝ်ႈၶူဝ်းၼႆႉ လူင်ပွင်ၸိုင်ႈဢွၵ်ႇဢဝ်ၶႃႈလႄႈၼႃႇ။ ပေႃးမီးလူင်ပွင်ၸိုင်ႈမိူင်းတႆးထႅင်ႈၼႆ ယင်းၶႅၼ်းၶိုၼ်ႈယႂ်ႇ။ ယွၼ်ႉပိူဝ်ႈၸိူင်ႉၼႆ ယႃႇပေထၢင်ႇဝႃႈ ၵဝ်ပၼ်ႁႅင်းသိုၵ်းပဢူဝ်းၵဝ် တေၶိုၼ်ႈယႂ်ႇ ဢမ်ႇပဵၼ်လႆႈ ပဵၼ်ၶီႈၶႃႈၶဝ်ၵူၺ်း။ ၵဝ်ပၼ်ႁႅင်းသိုၵ်းတႆး ၼႆၵေႃႈ ၵႃႈၶႂ်ႈပၼ် ဢဝ်လုၵ်ႈၸၢႆးၵႂႃႇဢၢပ်ႈပၼ်ၼႆ ၵိူတ်ႇလႆႈ 10 ၵေႃႉ ၼၼ်ႉၵေႃႈ ၵိူတ်ႇလႆႈၸိူင်ႉ ႁဵတ်းၸိူင်ႉၵႆႇပဵၼ်ၽုင်ပဵၼ်ၽုင် ၵႂႃႇဢၢပ်ႈပၼ်ၵေႃႈ ပႆႇလႆႈၶိုၼ်းဝၢၼ်ႈမိူင်းၶႃႈ။ ပေႃးဝႃႈ ၽူႈၼမ်းႁဝ်းဢမ်ႇလႅၵ်ႈလၢႆႈဝၢၼ်ႈမိူင်းၼႃႇ၊ ၽူႈၼမ်းႁဝ်းဢမ်ႇလႅၵ်ႈလၢႆႈဝႆႉလၢႆးသၢင်ႈ ၵမ်းၼႆႉ လူင်ပွင်ၸိုင်ႈႁဝ်းဢမ်ႇမီး။ သိုၵ်းႁႃငိုၼ်းၼႆႉ သူၸဝ်ႈမီးမိူင်းလႂ်ၶႃႈ သိုၵ်းႁႃငိုၼ်းၼႆႉ ၶိုၼ်ႈယႂ်ႇၼႆႉၼႃႇ။ သိုၵ်းတႃႇတိုၵ်း သိုၵ်းတႃႇၵႅတ်ႇၶႄ သိုၵ်းတႃႇႁႄႉႁၢမ်ႈၼႆႉမီး၊ ၵူၺ်းၵႃႈ သိုၵ်းတႃႇတေႁႃငိုၼ်းၼႆႉလႄႈ ပူၵ်းပွင်ဝၢၼ်ႈမိူင်း ၶိုၼ်ႈယႂ်ႇၼႆႉ မီးမိူင်းလႂ်ၶႃႈ မီး။ ပဵၼ်လူင်ပွင်ၸိုင်ႈၵေႃႈ ႁႃငိုၼ်း၊ ၵမ်းၼႆႉ ၵူၼ်းမိူင်းၵေႃႈ ႁႃငိုၼ်း။ ၵမ်းၼႆႉ ပေႃးၵူၼ်းမိူင်းဢမ်ႇႁတ်းယူႇ လူင်ပွင်ၸိုင်ႈႁဝ်းဢမ်ႇမီး ပေႃးၼႆၸိုင် တေႃႇႁႂ်ႈမီးသိုၵ်းၵေႃႈ ပဵၼ်သႅၼ်ၵေႃႈယဝ်ႉ ဢၼ်လႆႈလီလႆႈပဵၼ် ပူၼ်ႉၵူၼ်းပၢၵ်ႇ ၵူၼ်းတုၵ်ႉၶၶၢၼ်ၸႂ် ၼပ်ႉသႅၼ်ၼပ်ႉလၢၼ်ႉၵေႃႉမၼ်းၶႃႈ။ ဢၼ်ၼႆႉ ၶႃႈတေတွပ်ႇပၼ်ၵူၼ်းၵေႃႉၼႆႉဢိတ်းၼိုင်ႈ။ ပီႈလၢတ်ႈလႆႈ ပီႈဢမ်ႇလႆႈယူႇမိူင်းႁဝ်းတူၺ်းလူး။ ပေႃးႁဝ်းဢမ်ႇလႆႈယူႇမိူင်းႁဝ်းတူၺ်းဝႃႈၼႆ ၸွင်ႇၶႅၼ်းဝႃႈ ၶႃႈပဵၼ်ၵူၼ်းထႆးၵေႃႈဢမ်ႇၸႂ်ႈ။ ၶႃႈဢမ်ႇၸႂ်ႈလႆႈၵိူတ်ႇၼႂ်းမိူင်းထႆးၶႃႈလူး။ ၶႃႈယူႇၼႂ်းမိူင်းတႆးၼႆႉ 18 ပီၶႃႈၼႃႇ။ ၶႃႈမႃးမိူင်းထႆး ၶႃႈမႃးမိူင်းထႆးၼႃႇ ဢႃႇယုၶႃႈ 18 ၶႃႈ ၶဝ်ႈမႃး။ ပေႃးဝႃႈၶႃႈယူႇၼႂ်းမိူင်းထႆး 18 ပီၶႃႈ။ ယဝ်ႉဝႃႈ 18 ပီ ၼႂ်းမိူင်းတႆးၼႆႉ ၶႃႈမိူဝ်း 2 ပီ 3 ပီ 4 ပီ ၼိုင်ႈပွၵ်ႈ ၶႃႈမိူဝ်းတီႈၶႃႈ ႁိုဝ်လႄႈဝႃႈ ဢမ်ႇႁူႉလႃႇ မိူင်းတႆးပဵၼ်ၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ၼွင်ႉၸၢႆးၶႃႈ တိုၵ်ႉႁၢပ်ႇၵၢၼ်ၸိူဝ်ႉၸၢတ်ႈဢဝ် ၼိူဝ်လွႆတႆးလႅင်းၼႆႉ မိူဝ်ႈလဵဝ်ၼႃႇ။ မိူဝ်ႈလဵဝ်ၼႆႉၵေႃႈ ႁိုဝ်လႄႈ ဢမ်ႇႁူႉလႃႇဝႃႈ မိူင်းႁဝ်းပဵၼ်ၸိူင်ႉႁိုဝ်။ ပီႈၼွင်ႉၶႃႈ မီးၵူႈတီႈၶႃႈ ၼႂ်းၵေးသီး ၼွင်သွမ်း ၽၵ်းၶီႈလွႆ တွင်ႇၵုင်း မူင်ႈၵုင်း ပႅၵ်ႇ မီးမူတ်းၶႃႈ ပီႈၼွင်ႉၶႃႈ။ ႁိုဝ်လႄႈ ၶႃႈတေဢမ်ႇႁူႉၶႃႈလႃႇဝႃႈ မိူင်းႁဝ်းပဵၼ်ၸိူင်ႉႁိုဝ်။ ဢၼ်ၼႆႉၵေႃႈ ၽၢၵ်ႇပၼ်တႆးၵေႃႉၶႃႈ။ ယႃႇပေထၢင်ႇဝႃႈ ဢၼ်ႁဝ်းလၢတ်ႈၸိူင်ႉၼႆ ႁဝ်းဢမ်ႇႁူႉ၊ ယႃႇပေထၢင်ႇဝႃႈ ဢၼ်ႁဝ်းလၢတ်ႈၸိူင်ႉၼႆ ႁဝ်းဢမ်ႇႁၼ်၊ ယႃႇပေထၢင်ႇဝႃႈ ဢၼ်ႁဝ်းလၢတ်ႈၸိူင်ႉၼႆ ႁဝ်းဢမ်ႇလႆႈထူပ်းမႃး။ ႁဝ်းထူပ်းမႃးမူတ်းယဝ်ႉ။ လွင်ႈသိုၵ်းယူႇၵိၼ်ၸိူင်ႉႁိုဝ် ႁဝ်းႁၼ်မူတ်းယဝ်ႉၼႃႇ။ ပေႃးဝႃႈ ၸၢတ်ႈပၢၼ်သိုၵ်းႁဝ်းပဵၼ်ၸိူင်ႉႁိုဝ် ႁဝ်းႁူႉမူတ်းယဝ်ႉၼႃႇ။ ၵူၼ်းလူင်သိုၵ်းႁဝ်းယူႇၵိၼ်ၸိူင်ႉႁိုဝ် ႁဝ်းၵေႃႈႁူႉၸွမ်းထႅင်ႈဢႃႈ။ ယႃႇပေထၢင်ႇဝႃႈ ႁဝ်းမႃးလၢတ်ႈလၢတ်ႈလႄႈ ႁဝ်းဢမ်ႇႁူႉသင် ႁူႉၶႃႈဢေႃႈၼႃႇ။ ၼႆႉၵေႃႈ ၽၢၵ်ႇပၼ်တႆးၵေႃႉၶႃႈၼႃႇ။ ယႃႇပေဝႃႈ ႁဝ်းဢမ်ႇယူႇမိူင်းႁဝ်းသေ ႁဝ်းဢမ်ႇႁူႉသင် ဢမ်ႇၸႂ်ႈ။ ႁဝ်းယူႇမိူင်းထႆးသေ ႁဝ်းႁူႉၼမ်လိူဝ်သေၵူၼ်းယူႇၼႂ်းမိူင်းတႆးထႅင်ႈၼႃႇ။ ၼႆႉတႄႉ ႁဝ်းဝႃႈသိုဝ်ႈသိုဝ်ႈဢႃႈ။ ယွၼ်ႉဝႃႈ ယူႇၼႂ်းမိူင်းတႆးၼႆႉ ၵမ်းဝႃႈလူဝ်ႇၵႂႃႇပၢတ်ႇၶဝ်ႈဝႃႈ ၵမ်းဝႃႈလူဝ်ႇၵႂႃႇသွမ်ႈၼႃးဝႃႈ ၵမ်းဝႃႈလူဝ်ႇၽၼ်းၼၵ်းႁူဝ်ဝႃႈ ၵမ်းဝႃႈလူဝ်ႇၽၼ်းၽိုၼ်းဝႃႈ ၵမ်းဝႃႈလူဝ်ႇၵႂႃႇႁဵတ်းလူၵ်ႈဢပေးဝႃႈ ၵမ်းဝႃႈလူဝ်ႇၵႂႃႇတၢင်ႇၸုမ်းၼႆႉဝႃႈ ၵမ်းဝႃႈလူဝ်ႇပႂ်ႉဝၼ်းဝႃႈ ၵမ်းဝႃႈလူဝ်ႇၵႂႃႇႁဵတ်းမူႇထၢမ်းဝႃႈ ၵမ်းဝႃႈလူဝ်ႇၸၵ်းတွၵ်ႇဝႃႈ ၵမ်းဝႃႈလူဝ်ႇၽၼ်းၸိူၵ်ႈၸိူၵ်ႈ တႄႉ ဢမ်ႇပေႃးလႆႈၽၼ်းဢဝ် ဢမ်ႇပေႃးလႆႈတွၵ်ႇ လႆႈတိုၵ်ႉလႆႈၸၵ်းဢဝ်ၶႃႈၼႃႇ။ ၵမ်းဝႃႈၶႃႈႁူႉၶႃႈႁိုဝ်ဝႃႈ မၼ်းတၼ်းဝူၼ်ႉသင်ၶႃႈ ၵၢၼ်ဝၢၼ်ႈၵၢၼ်မိူင်း ၶႃႈမိူဝ်းယူႇမႃးတူၺ်းဝႃႈ ၶႃႈလႄႇမႃးတူၺ်း ၶႃႈႁဵတ်းမႃးတူၺ်းဝႃႈ ၵၢၼ်မိူင်းႁဝ်း မိူင်းထႆးၼႆႉ ၼႅတ်ႉ ႁႅင်းၼႅတ်ႉလႆႈ 24 ၸူဝ်ႈမူင်း ၵႂႃႇတီႈလႂ်လႆႈၵူႈတီႈ ႁႅင်းလႄႈ ႁဝ်းတေဢမ်ႇႁူႉၶႃႈဝႃႈ မိူင်းႁဝ်းပဵၼ်ၸိူင်ႉႁိုဝ်။ ပေႃးပဵၼ်ၶၢဝ်ႇၼႂ်းမိူင်းႁဝ်းပဵၼ်ၸိူင်ႉၼႆ ပုပ်ႉဝႃႈၼႆ ၼႂ်းမိူင်းႁဝ်း ပိူၼ်ႈပႆႇႁူႉၸွတ်ႇၵၼ်သဵင်ႈ ႁဝ်းယူႇမိူင်းထႆး ႁဝ်းႁူႉတႃႇဝႃႈ မၼ်းပဵၼ်ဝၢၼ်ႈလႂ်ဢိူင်ႇလႂ်ၼႃႇ။ ယႃႇပေထၢင်ႇလဵၵ်ႉဝႃႈ ၵႂႃႇမိူင်းထႆးၼႆ ၶဝ်ဢမ်ႇႁူႉလူး ၶဝ်ဢမ်ႇယူႇၼႂ်းပိုၼ်ႉတီႈ ယႃႇပေမီးပၢႆးဝူၼ်ႉဢၼ်ၵႅပ်ႈၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေမီးပၢႆးဝူၼ်ႉဢၼ်ၵႅပ်ႈၼႃႇ၊ ႁဝ်းလူဝ်ႇမီးပၢႆးဝူၼ်ႉဢၼ်ၵႂၢင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၼၼ်ႉၵႆႉလႆႈဝႃႈ ပေႃးၶဝ်ၵႄႈၶၢမ်ႈၵႂႃႇယူႇမိူင်းပိူၼ်ႈလူး မၼ်းၵႄႈလႄႈ မၼ်းၸင်ႇၵွႆႈမႃးယူႇမိူင်းပိူၼ်ႈၼႃႇ တီႈတႄႉမၼ်း။ ယွၼ်ႉပိူဝ်ႈသင် တႃႇတေမႃးယူႇလႆႈၼႂ်းမိူင်းထႆးၼႆႉ မၼ်းဢမ်ႇၸႂ်ႈဝႃႈ ၵူႈၵေႃႉမႃးလႆႈၶႃႈ။ လႆႈလၵ်ႉမႃး လႆႈလၵ်ႉၶဝ်ႈ တႃႇတေၶဝ်ႈမႃးၼႆႉၵေႃႈ ဢမ်ႇၸႂ်ႈငၢႆႈၶႃႈ။ လႆႈၽၢၼ်ႇလၢၼ်ႇတမ်းရူတ်ႇမႃး ႁူႉလၢႆတီႈၶႃႈၼႃႇ၊ လႆႈလၵ်ႉၶဝ်ႈ တုၵ်ႉၶၶၢၼ်ၸႂ်မႃး။ မၼ်းယူႇမိူင်းႁဝ်း ထူပ်းမႃးၺႃးၸဵဝ်းလႄႈ မၼ်းၸင်ႇဝႃႈ ပီၼိုင်ႈမႃးၵေႃႈ တၢင်းၼႃႈၼႆႉ တိုၼ်းတေလီလိူဝ်သဵၼ်ႈတၢင်းလင်ဢၼ်ၼႆႉ မၼ်းၸင်ႇၵွႆႈၵႂႃႇၶႃႈ။ ဢၼ်ႁဝ်းၶႃႈယူႇ ဢၼ်ႁဝ်းၶႃႈမႃးယူႇမိူင်းထႆးၼႆႉ ဢမ်ႇၸႂ်ႈဝႃႈ ႁဝ်းဢမ်ႇယၢမ်ႈလႄႇဝၢၼ်ႈၼႃးမိူင်းၶႃႈ။ ၼႂ်းမိူင်းမၢၼ်ႈၼႆႉ ၶႃႈယူႇမိူင်းလူင် ၵမ်းလဵဝ် တီႈယၢင်ႇၵုင်ႇၼႆႉၼႃႇ ပူႇတထွင်ႇၼႃႇ ပူႇတထွင်ႇၼႆႉ မိူင်းလူင်ၶွင်ယၢင်ႇၵုင်ႇလဵဝ်ၶႃႈၼႃႇ။ တီႈလႂ်တီႈၶႃႈဢမ်ႇႁၼ် တေႃႇၵလႃႇ မျွၵ်ႉၵလႃႇ ပႃႇႁၢၼ်း ၵူႈတီႈတီႈဢႃႉ ဢိင်းသဵၼ်ႇ မီးႁၼ်ၵူႈတီႈၼႂ်းမိူင်းမၢၼ်ႈၼႃႇ။ ယႃႇဝႃႈႁဝ်းဢမ်ႇႁၼ်သင် ႁဝ်းမႃးယူႇမိူင်းထႆး ႁဝ်းယူႇမိူင်းႁဝ်းမၢၼ်ႈတၢင်းၶႃႈၼႃႇ ၼႃႇ။ ၼႂ်းမိူင်းၶႄႇလႅၼ်လိၼ် မိူင်းတႆးႁဝ်းၶႃႈ ယူႇဝႆႉ ဢၼ်ၶႄႇၶဝ်မႃးပိူင်ႁဝ်းၶႃႈ ၵႂႃႇၸွတ်ႇလၢႆဝဵင်းႁဝ်းၶႃႈ လၢႆမိူင်းႁဝ်းၶႃႈ ဝႃႈမိူင်းမၢဝ်းၼႆႉ မိူင်းၶွၼ်ၼႆႉ မိူင်းဝၼ်းၼႆႉ လီမႃးယဝ်ႉ။ မိူင်းထႆးၼႆႉ 77 ၸႄႈတွၼ်ႈၼႆႉ ဢၼ်ႁဝ်းၶႃႈဢမ်ႇလႆႈၵႂႃႇၼႆႉ မီးၽၢၵ်ႈတႂ်ႈၵူၺ်း ၽၢၵ်ႈၼိူဝ် ၽၢၵ်ႈၵၢင် ၽၢၵ်ႈဢီႇသၢၼ်ၼႆႉ ႁဝ်းၵႂႃႇမႃး ပေႃးၶႂ်ႈၸွတ်ႇဢဝ်ၶႃႈ။ ယဝ်ႉလႄႈ ႁဝ်းတေဢမ်ႇႁူႉသင်ၶႃႈ ႁူႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ပေႃးႁဝ်းဢမ်ႇမီးတူဝ်ထူပ်း ပေႃးႁဝ်းဢမ်ႇမီးတႃႁၼ် ပေႃးႁဝ်းဢမ်ႇမီးႁူထွမ်ႇ ႁဝ်းတေႁိုဝ်မႃးလၢတ်ႈလႆႈၶႃႈ ဝၼ်းမိူဝ်ႈၼႆႉ။ သိုပ်ႇသေတူၺ်းၶႃႈ မိူင်းႁဝ်းၶႃႈ မီးပဵၼ်ၸိူင်ႉႁိုဝ်ၼႆ ႁိုဝ်လႄႈ ႁဝ်းၶႃႈတေဢမ်ႇႁူႉၶႃႈ။ ပီႈၼွင်ႉႁဝ်း တိုၵ်ႉယူႇဝႆႉၼႂ်းမိူင်းတႆးၶႃႈလူး။ မၼ်းဢမ်ႇၸႂ်ႈဝႃႈ ၸၢႆးၸွၼ်ၼႆႉ မႃးၵိူတ်ႇယႂ်ႇမိူင်းထႆး လႆႈဝႆႈထႆးၵႂႃႇယဝ်ႉ ၼႆ ဢမ်ႇၸႂ်ႈၶႃႈလူး။ ၶႃႈၵေႃႈၸႂ်ႈ ၽၢတ်ႉသပွတ်ႉ ၸႂ်ႉမၢတ်ႈပုင်ႇတိၼ်ႇမၢၼ်ႈၼႆႉၵေႃႈ ၶႃႈလႄႈ ၸႂ်ႉမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းဢဝ်တိုဝ်ႉတၢင်း ႁဝ်းဢဝ်ၶၢဝ်းယၢမ်းၼႆႉ မႃးတိုၵ်းသူၼ်းၵၼ် မႃးပုၵ်းတိုၼ်ႇၵၼ် ၼႃႇ။ မိူင်းႁဝ်းၶႃႈ ၸွင်ႇမၼ်းလၢတ်ႈလႆႈၸိူင်ႉၼႆ။ ပႆႇဝႃႈသင် ႁဝ်းၵႂႃႇၶိုၼ်ႈပၢင်ၵုမ်ၼႆၵွၼ်ႇၼႃႇ။ မွင်းဝႃႈ ႁဝ်းလၢတ်ႈၼမ်လိူဝ်ပိူၼ်ႈၼႆ ႁူႉၼမ်လိူဝ်ပိူၼ်ႈၼႆ ပိူၼ်ႈယွပ်းႁဝ်းႁဵတ်းၶိင်းႁဵင်ၵမ်းလဵဝ်ဢႃႈ ၼႃႇ။ ပိူၼ်ႈမႃးၵႅပ်ႈဝႃႈ ႁဵတ်းႁႂ်ႈ ၵေႃႈလႆႈပေႃး ၼႆၼႆၵေႃႈ လႆႈၶႃႈၼႆႉ။ ပေႃးဝႃႈၵႂႃႇၶိုၼ်ႈပၢင်ၵုမ်ၼႆ ဢၼ်ၼၼ်ႉၵေႃႈ သုတ်ႉၶဝ်ႈတၢင်းၸွၵ်း ဢၼ်ၼၼ်ႉၵေႃႈ သုတ်ႉၶဝ်ႈတၢင်းၸွၵ်း ယွၼ်ႉဝႃႈ ၵူဝ်ပိူၼ်ႈၸႂ်ႉပဵၼ်ၶိင်းၵၢင်ႉ ၵူဝ်ပိူၼ်ႈၸႂ်ႉပဵၼ်ၶိင်းႁဵင် မိူင်းႁဝ်းယွၼ်ႉဝႃႈ ၶိင်းႁဵင်ၵေႃႈ ၵႆႉၺႃးမၢၼ်ႈပေႃႉၼႃႇ ၶိင်းၵၢင်ႉၵေႃႈ ၵႆႉၺႃးသိုၵ်းၸၢဝ်းၶိူဝ်းႁႅမ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မိူင်းႁဝ်းၼႆႉ ၽႂ်ဢမ်ႇၶႂ်ႈႁဵတ်းၵူၼ်းလူင် ပိူၼ်ႈမိူင်းပိူၼ်ႈၶိုၼ်ႈယႂ်ႇၼႆ ၽႂ်ၵေႃႈၶီႈမိူၼ်ႁဵတ်းၵူၼ်းလူင်ဢႃႈ။ ပေႃးႁဵတ်းၵူၼ်းလူင်ၼႆ တႃႇဝၢၼ်ႈၼႆႉၶိုၼ်ႈယႂ်ႇ ၵဝ်ၸီႉသင်ႇၵၢၼ်လႆႈ၊ တႃႇဝၢၼ်ႈၼႆႉတေလႆႈငိုၼ်းမႃးၼႆ ၵပ်းသိုပ်ႇလူင်ပွင်ၸိုင်ႈ လူင်ပွင်ၸိုင်ႈသူင်ႇငိုၼ်းမႃးပၼ်။ ၽႂ်ၶီႈမိူင်းပိူၼ်ႈၶိုၼ်ႈယႂ်ႇၼႆ ပိူၼ်ႈၶီႈမိူၼ်ႁဵတ်းၽူႈၼမ်းၶႃႈ။ မိူင်းႁဝ်းၶႃႈၼႆႉ မီးၽႂ်ၶႂ်ႈႁဵတ်းၽူႈၼမ်းၶႃႈ ယွၼ်ႉပိူဝ်ႈ ပဵၼ်ၶိင်းၵၢင်ႉ ပေႃးဝႃႈမၢၼ်ႈမႃးထၢမ်ႁႃၽႂ် ႁႃၶိင်းၵၢင်ႉမၼ်းၼၼ်ႉၼႃႇ၊ ပဵၼ်ၶိင်းႁဵင် ပေႃးမၢၼ်ႈမႃးထၢမ်ႁႃၽႂ် ႁႃၶိင်းႁဵင်မၼ်းၼႃႇ။ ၵမ်းၼႆႉ ၶိင်းႁဵင်ၵေႃႈ လၢတ်ႈလၢတ်ႈသၼ်ႇသၼ်ႇသၢႆသၢႆ မၢၼ်ႈဢဝ်ငုၵ်းၵွင်ႈတွႆႇ သူၼ်းၵွင်ႈထုပ်ႉဢႃႈ ၼႃႇ သွၵ်ႈတိၼ် ၸုမ်ႈတိၼ်မႃၼၼ်ႉႁၢႆဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မိူင်းႁဝ်းၼႆႉ ၽႂ်ၵေႃႈဢမ်ႇၶႂ်ႈႁဵတ်းၵူၼ်းလူင် ၼႃႇ။ ၵူၼ်းႁူႉၵေႃႈ လူဝ်ႇႁဵတ်းမိူၼ်ဢမ်ႇႁူႉ၊ ၵူၼ်းလႅတ်းမိူၼ် လူဝ်ႇႁဵတ်းမိူၼ်ဢမ်ႇလႅတ်း။ ပေႃးလႅတ်းၼႃႇၵေႃႈ ပိူၼ်ႈၵဵၵ်ႈ ပိူၼ်ႈဢဝ်တၢႆဝႆးၼႃႇ ၼႃႇ။ ပေႃးႁူႉၼႃႇၵေႃႈ ဢမ်ႇလႆႈ ပိူၼ်ႈတေယုၵ်ႉပဵၼ်ၵူၼ်းလူင် ၵူၼ်းလူင်မႃး ၵမ်းမႃး ၸုမ်းၼၼ်ႉ ၺွပ်းၵႂႃႇပေႃႉဝႃႈ ၸုမ်းၼၼ်ႉ ၺွပ်းၵႂႃႇႁႅမ်ဝႃႈ ၼႆ ဢမ်ႇၸႂ်ႈၶႃႈၼႄႇ။ မၼ်းပဵၼ်ၸိူင်ႉၼၼ်ၼႃႇ မိူင်းပိူၼ်ႈတႄႉၼႆႉ ပိူၼ်ႈႁိမ်ၵၼ်ပဵၼ်ၶိင်းၵၢင်ႉ ပိူၼ်ႈႁိမ်ၵၼ်ပဵၼ်ၶိင်းႁဵင်ဢႃႈ ၼႃႇ ပိူၼ်ႈႁိမ်ၵၼ်ပဵၼ်ၽူႈယႂ်ႇဝၢၼ်ႈဢႃႈ ယွၼ်ႉပိူဝ်ႈၶႃႈ မၼ်းမီးဢႃႇၼႃႇၼႂ်းမိုဝ်းမၼ်း မၼ်းမီးငိုၼ်းလိူၼ်မႃးၵိၼ်ၶႃႈ။ ၶိင်းၵၢင်ႉၶိင်းႁဵင် မိူင်းႁဝ်းၼႆႉ မီးလူင်ပွင်ၸိုင်ႈၵေႃႉလႂ်မႃးၸၢႆႇငိုၼ်းလိူၼ်ၶႃႈ၊ မီးသိုၵ်းၸုမ်းလႂ်မႃးၸၢႆႇငိုၼ်းလိူၼ်ၶႃႈ။ ပေႃးလူဝ်ႇၶဝ်ႈ ၶိင်းႁဵင်ဢႃႈၶၢၼ်းမႃး၊ ပေႃးလူဝ်ႇၵူၼ်း ၶိင်းႁဵင်ဢႃႈယွၼ်းမႃး၊ ၶိင်းႁဵင်ၶိုၼ်းဢႃႈၸႂ်ႉၶိင်းၵၢင်ႉဢႃႈ၊ ၶိင်းၵၢင်ႉဢႃႈၸႂ်ႉႁူဝ်မူဢႃႈ၊ ၸႂ်ႉၵၼ်ဢႃႈ ပဵၼ်တွၼ်ႈပဵၼ်တွၼ်ႈ။ ၵမ်းၼႆႉ ၽႂ်ၸၢင်ႈလႃႇ ၶိင်းၵၢင်ႉၶိင်းႁဵင် မူႇထႃးမႃး ၽႂ်ၸၢင်ႈ၊ ၶိင်းၵၢင်ႉၶိင်းႁဵင် ၽႂ်ၸၢင်ႈ၊ ၽူႈမၢႆ ၽႂ်ၸၢင်ႈ၊ ၵူၼ်းၼႂ်းဝၢၼ်ႈၶိုၼ်းၸၢင်ႈၶိုၼ်းၶႃႈ ၵမ်းၼႆႉ။ ယွၼ်ႉပိူဝ်ႈမီးၽႂ်ႁဵတ်းၶႃႈၼႃႇ လႆႈၸၢင်ႈဢၼ်ၼႆႉ ပေႃးထိုင်ၶိင်ႇထိုင်လိူၼ်မႃး ဢၼ်ပီႈၼွင်ႉၶဝ် ပီႈၼွင်ႉတႆးၵေႃႉၶဝ်ဝႃႈ ၸၢႆးၸွမ်ၼႆႉ ၸုမ်းမိူၼ်ၵူၼ်းယူႇမိူင်းႁဝ်းၼႃႇ ႁဵတ်းလႆႈၶႃႈ ဢမ်ႇႁူႉၶႃႈလႃႇ ယူႇမိူင်းႁဝ်း။ ပေႃးထိုင်ၶိင်ႇမႃးၼႆႉ မႃးသႂ်ႇၶဝ်ႈဢႃႈ ၶဝ်ႈၶိင်းၵၢင်ႉ၊ မႃးသႂ်ႇၶဝ်ႈၶိင်းႁဵင်၊ မႃးသႂ်ႇၶဝ်ႈၼၢႆးၶွင်း၊ မႃးသႂ်ႇၶဝ်ႈပူႇၵျွင်း၊ မႃးသႂ်ႇၶဝ်ႈမုၼ်ၸဝ်ႈ လႆႈမိူဝ်းသႂ်ႇပၼ်လၢႆလၢႆၶႃႈ။ မိူဝ်ႈႁဝ်းလူဝ်ႇသွမ်ႈႁႆႈသွမ်ႈၼႃး မိူဝ်ႈလူဝ်ႇၵႂႃႇလူဝ်ႇႁဵတ်းလူဝ်ႇသၢင်ႈ ၼႃႇ မိူဝ်ႈၵႂႃႇလိူၼ်ပႆႇတူၵ်း ၽိူဝ်ႇမႃးလၢဝ်ပေႃးဢွၵ်ႇ မီးႁဵတ်းတေႃႇႁူဝ်ပေႃးႁွၵ်ႇပေႃးသႃ မီးၽႂ်မႃးၸွႆႈႁဝ်းၶႃႈ။ မီး ပေႃးလူဝ်ႇၵိၼ်မႃးတႄႉ ၶဝ်ႈၼႆႉ ပိူၼ်ႈဢဝ်ပိူင် ပိူၼ်ႈဢဝ်သၢၼ်ၼႃႇ ၼႃႇ ဢဝ်သၢၼ်ၵေႃႈ လႆႈမိူဝ်းသူင်ႇထိုင်ႁိူၼ်းၼႃႇ ယွၼ်ႉဝႃႈ ဢမ်ႇမီးၽႂ်ၶႂ်ႈၶိင်းၵၢင်ႉ ဢမ်ႇမီးၽႂ်ၶႂ်ႈၶိင်းႁဵင်လႄႈ ၸင်ႇဝႃႈ ဢွၼ်ၵၼ်ၸၢင်ႈၶိင်းၵၢင်ႉၶိင်းႁဵင်ႁဵတ်းဢႃႇ ၼႃႇ။ ဝၢၼ်ႈႁဝ်းလႆႈၸၢင်ႈ 1 ပီ 100 ၶႃႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ မၼ်းၵေႃႈမႅၼ်ႈၶႃႈ။ မိူင်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ႁဵတ်းသိုၵ်းၼႆႉ တူၵ်းမႃးၼႂ်းဝၢၼ်ႈၼႆႉ 10 ၵေႃႉၼႆ သူၸဝ်ႈတေၵႂႃႇသိုၵ်းတီႈလႂ်မႃးပၼ်ၶႃႈ။ ၸင်ႇၵဝ်တီႈလႂ်မႃးပၼ် တေလႆႈၸၢင်ႈပိူၼ်ႈၵႂႃႇၵမ်းၼႆႉ မီးၵူၼ်းၵႂႃႇမႃးၼႆၸိုင် တူၵ်းၼႃႈႁိူၼ်းမႃး ပေႃးတူၵ်းၼႃႈႁိူၼ်းၽႂ် ႁိူၼ်းၼၼ်ႉပၢႆႈၵမ်းၼႆႉ။ ႁဝ်းတေႁႂ်ႈၶိုၼ်ႈယႂ်ႇၶႃႈ ၶိုၼ်ႈယႂ်ႇ။ ပေႃးႁဝ်းဢဝ်သိုၵ်းႁဝ်းၵႂႃႇလႆႈၵေႃႉ ၵူၼ်းၼႂ်းႁိူၼ်းၼၼ်ႉလႆႈပၢႆႈတင်းႁိူၼ်းၼေႃႈ။ ပေႃးၵူၼ်းၼႂ်းဝၢၼ်ႈႁဝ်းလႆႈၵႂႃႇပဵၼ်သိုၵ်းပဵၼ် 10 ၵေႃႉၼႆ ဢွၼ်ၵၼ်ပၢႆႈတင်းဝၢၼ်ႈၼေႃႈ ၽႂ်ဢမ်ႇၶႂ်ႈႁဵတ်းသိုၵ်း။ ယွၼ်ႉပိူဝ်ႈသင်လႄႈ ဢမ်ႇၶႂ်ႈႁဵတ်းသိုၵ်း။ ၵေႃႉလႂ်တီႈမၼ်းလႆႈၵႂႃႇႁဵတ်းသိုၵ်းၼၼ်ႉ ပေႃႈမႄႈမၼ်းတေလႆႈႁၢပ်ႇ တေလႆႈႁၢမ် တေလႆႈၸွႆႈ တေလႆႈထႅမ်မၼ်းၼႃႇ ၼႃႇ တေႃႇမၼ်းပေႃးပေႃးမႃး။ ၵမ်းၼႆႉမၼ်းပေႃးမႃး ၵမ်းၼႆႉ တိုၵ်ႉႁႆႈလွၵ်းၼၢၼ်းႁဝ်း ယၢမ်ႈမီးဝႆႉ မီးဢဝ်ၶၢႆပႅတ်ႈမၼ်းၼေႃႈ ၼႃႇ။ ႁႆႈသူၼ်ၼႃးႁဝ်း ယၢမ်ႈမီးဝႆႉ မိူဝ်ႈပႆႇၵႂႃႇ မီးဝႆႉၵူႈမဵဝ်း ၽိူဝ်ႇမႃးမီးဢႃႈ ၼႃႇ။ ၸုမ်းၼႆႉၵေႃႈ ၵဵပ်းၶွၼ်ႇမႃး ၸုမ်းၼႆႉၵေႃႈ ၵဵပ်းငိုၼ်းမႃး ၸုမ်းၼႆႉ ၵဵပ်းသိုဝ်ႉ ၵမ်းလႆႈသၢင်ႈမႃးၼႆႉ တၢင်းၼိူဝ်ၵေႃႈ လုၵ်ႈၸၢႆးၵေႃႈ လူဝ်ႇသူင်ႇမၼ်း ၵူႈလိူၼ်ၵူႈလိူၼ် တၢင်းၼိူဝ်သူင်ႇမႃး ပၢႆႈဢဝ်ၵမ်းၼႆႉ ပၢႆႈလုၵ်ႈၸၢႆး ပၢႆႈၸွမ်းထႅင်ႈၵမ်းၼႆႉ ၵွႆးဢဝ်ၵၼ်ၼႆႉ ၸိူဝ်ႉၶိူဝ်းႁဝ်း ၵွႆးဢိူဝ်ႈ။ မိူဝ်ႈလဵဝ်ၼၼ်ႉ ႁဝ်းယုၵ်ႉယွင်ႈၼႆႉ ႁဝ်းယုၵ်ႉယွင်ႈ တႆးႁဝ်းၼႆႉ တိုၵ်ႉယဵၼ်ၵၼ်ၼႃႇ ၼႃႇ၊ တႆးႁဝ်းၼႆႉ တိုၵ်ႉတေႃႇသူႈဢႃႈ၊ မီးလုၵ်ႈၸုၼ်ႉလုၵ်ႈ မီးလၢၼ်ၸုၼ်ႉလၢၼ်ဢႃႈ ၼႃႇ၊ ဢွၼ်ၵၼ်ၵႂႃႇႁဵတ်းသိုၵ်း။ ထၢမ်ဝႃႈ မီးလၢႆးလႆႈသင်ၶႃႈ ၵူႈဝၼ်းၼႃႇ၊ မီးလၢႆးလႆႈသင်ၶႃႈ။ 1 လိူၼ်ၼႆႉ 1 လိူၼ်ၼႆႉ 50,000 60,000 ငိုၼ်းမၢၼ်ႈၼႆႉ သူၸဝ်ႈဝူၼ်ႉတူၺ်း ဢဝ်ဝႆႉႁဵတ်းသင်ၶႃႈ ၼႃႇ။ ပေႃးၵူၼ်းၵိၼ်ၶဝ်ႈလီၽၵ်းဝၢၼ်ၼႆႉ မၼ်းၵိၼ်ၵႃႈပီႇယၢင်တၢင်ႇၼႆႉ ငိုၼ်းလိူၼ် 50,000 60,000 ၼၼ်ႉ မၼ်းၶႂ်ႈပေႃးလီၵၼ်ၼႃႇတေႃႈ ပိူၼ်ႈၼပ်ႉသႅၼ်ၼႆႉ မိူဝ်ႈလဵဝ်။ ၶဝ်ၸုၼ်ႉတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵႃႈႁိုဝ်ၶႃႈ။ ၼိုင်ႈ ၶဝ်ၸုၼ်ႉတီႈၼိုင်ႈ တုၵ်ႉတီႈလဵဝ် ယွၼ်ႉပိူဝ်ႈသင်ၶႃႈ။ ၸူဝ်ႈၵဝ်ႇမၼ်းပႆႇလႅၵ်ႈလၢႆႈၶူင်းသၢင်ႈ၊ ၸူဝ်ႈၵဝ်ႇမၼ်းပႆႇလႅၵ်ႈလၢႆႈဝၢၼ်ႈမိူင်း၊ ၸူဝ်ႈၵဝ်ႇမၼ်းပႆႇလႅၵ်ႈလၢႆႈလႄႈ ၽူႈၼမ်းႁဝ်းၼႆႉ တိုၼ်းဢမ်ႇမီးဝၼ်းတႃႇတေလႆႈ တေႃႇႁႂ်ႈမီးသိုၵ်းၼမ်တၢၼ်ႇၼိုင်ႈၵေႃႈ ၵိၼ်ၶဝ်ႈၼမ်တၢၼ်ႇၼႃႈၼႆႉၶႃႈလႄႈ။ ၸိူဝ်းၼႆႉ ပီႈၼွင်ႉၶဝ် ၸိူဝ်းမီးလုၵ်ႈမီးလၢၼ်ပဵၼ်သိုၵ်း တေႁူႉလီတီႈသုတ်းဢႃႈ ပိူဝ်ႈပႆႇယၢမ်ႈမီး ပႆႇႁူႉၶႃႈ ၸိူဝ်းၼႆႉၼႃႇ။ မိူၼ်ၸိူင်ႉၶႃႈတႄႉ ၶႃႈထုၵ်ႇထူပ်းဢႃႈၼႃႇ ၼွင်ႉၸၢႆးၶႃႈ ႁၢပ်ႇၵၢၼ်ၸိူဝ်ႉၸၢတ်ႈ 7 ပီမႃးၼႃႇ 1 လိူၼ်ၼႃႇၶႃႈ 1 လိူၼ်ၼႃႇ မိူဝ်ႈမၼ်းတေၸႃႉၵႂႃႇလႆႈ မိူဝ်ႈၼၼ်ႉလႆႈငိုၼ်းထႆး တိုၵ်ႉမီးၵႃႈၶၼ်ၼေႃႈ။ သိုဝ်ႉမူမႃးၵိၼ်ၼႆၵေႃႈ ၵႃႈမူႁဝ်းၸၢႆႇပိူၼ်ႈပၢႆးမႃး မီးၵလႃးၶဝ်လႆႈ ဢဝ်ႁိူၼ်းၶဝ်ယေးၶဝ် လႆႈသႂ်ႇၶူဝ်းသင်ႇလွင်းၼႆၵေႃႈ ဢဝ်ၽုင်ဢဝ်ပႃးၼႆ ပေႃးပွႆးသင်ႇလွင်းဝၢႆးၼႆၵေႃႈ ဢဝ်သႂ်ႇတိုၵ်ႉၶတ်းသွႆႈဝႆႉၵေႃႈ ၶူဝ်းသင်ႇလွင်းႁဝ်း တႆးႁဝ်း ပေႃးႁဵတ်းပွႆးၼႆတႄႉ ပိူၼ်ႈပၼ်ႁဝ်းႁဵတ်းၵူႈတီႈၼေႃႈ။ တေႃႇၼင်ႇၼႂ်းမိူင်းထႆး ပိူၼ်ႈပၼ်ႁဵတ်းၵူႈဝတ်ႉၵူႈၵျွင်းမူတ်းလႄႈၼႃႇ။ ယွၼ်ႉဝႃႈ ပွႆးသင်ႇလွင်းၼိုင်ႈပၢင် ပိူၼ်ႈလႆႈငိုၼ်း 100,000 ထိုင် 1 လၢၼ်ႉ တီႈမၼ်းၼႃႇ ႁဝ်းဝႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈဝူၼ်ႉတူၺ်းဝႃႈ တႆးႁဝ်းတႄႉ ပိူၼ်ႈပၼ်ႁဝ်းလွတ်ႈလႅဝ်းၼႃႇ မီးယူႇတၢင်းလဵဝ် ဝႃႈႁဵတ်းပွႆးၼႆႉ ပိူၼ်ႈပၼ်လွတ်ႈလႅဝ်းၼႃႇ။ ဢမ်ႇၶႂ်ႈႁဵတ်းၵေႃႈ ပိူၼ်ႈတဵၵ်းတဵင်ႁႂ်ႈႁဵတ်းထႅင်ႈဢႃႈၼႃႇ။ ၼႆ မိူၼ်ၸိူင်ႉၼင်ႇ ပွႆးတႃႇသွင်ႇတႆႇၼႆႉ ပိူၼ်ႈတိုၵ်းၵၼ်ယိုဝ်းၵၼ် ပိူၼ်ႈႁိမ်ၵၼ်ဝၢၼ်ႈႁိမ်မိူင်းၵၼ်ၼႆႉ ၵမ်းၼႆႉမႃးၼႃႇဝႃႈ တႆးၶဝ်လူဝ်ႇႁဵတ်းပွႆး လူဝ်ႇႁဵတ်းတႃႇသွင်ႇတႆႇ ႁဵတ်းႁႂ်ႈမၼ်းယိင်ႈယိင်ႈယႂ်ႇယႂ်ႇ ႁႂ်ႈၼႄၽၢင်ႁၢင်ႈဝႃႈ မိူင်းႁဝ်းၼႆႉ ဢမ်ႇသုၵ်ႉဢမ်ႇသၵ်ႉၶႃႈ မိူင်းႁဝ်းၼႆႉၵတ်းယဵၼ် ဢွၼ်ၵၼ်ႁဵတ်းပွႆးဢႃႈ။ ႁဵတ်းဢဝ်ဝၢင်းၶပ်ႉႁႂ်ႈႁဵတ်းဢဝ် 14 15 ဝၼ်းဢွၵ်ႇမႃး ႁႂ်ႈပၼ်ႁဝ်းၼႆႉ ဢမ်ႇၵႂႃႇလႆႈၵၢင်လႆႈလင်ငိုၼ်းႁဝ်း လႆႈၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ် တႆးႁဝ်းၼႆႉ ဢၼ်လွတ်ႈလႅဝ်းၼႆႉ မီးႁဵတ်းပွႆးၵေႃႈယဝ်ႉၼႃႇ လွင်ႈယူႇလွင်ႈၵိၼ် လွင်ႈၵႃႉလွင်ႈၶၢႆၼႆႉ ဢမ်ႇမီးတၢင်းလႆႈထၢင်ႇႁၢင်ႈၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်း ၵၢပ်ႈပၢၼ်မႂ်ႇၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼႃႇ ပီႈၼွင်ႉၶဝ်ၵေႃႈ တီႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ပေႃးလႃႈၵေႃႈ ယၢဝ်းၶၢဝ်းၵေႃႈ ပေႃးလႃႈလွင်ႈတႆးၼႆႉ မၼ်းသုတ်းလႆႈ 10 ပွၵ်ႈၶႃႈၼႃႇ။ မၼ်းၸိုဝ်ႈဝႃႈ ႁဝ်းလႆႈတူၺ်းလိၵ်ႈၶႂ်ႈဢၢၼ်ႇဢဝ်ၵေႃႈ လၢတ်ႈဢွၵ်ႇမႃးၶႃႈလူးၼေႃႈ။ မၼ်းယူႇၼႂ်းဢူၵ်းမၢၵ်ႇႁူဝ်ၸႂ် ယူႇၼႂ်းသၢႆၼိူဝ်ႉလိူတ်ႈႁဝ်းၶႃႈ မၼ်းပဵၼ်မႃးၼၼ်ႉၶႃႈၼေႃႈ။ တူဝ်ထူပ်းလႆႈ တႃႁၼ်လႆႈ ႁူႉလႆႈ ထွမ်ႇလႆႈ ငိၼ်းမႃးၼႆႉ ဢၼ်ၼၼ်ႉၵေႃႈ မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ပီႈၼွင်ႉၶဝ်ဝႃႈ လႆႈၵုသူဝ်ႇၶႃႈဝႃႈ ႁဵတ်းပွႆးလႆႈၵုသူဝ်ႇတႄႉ သင်ၸိူဝ်ႉမဵဝ်းလႆႈႁၢပ်ႇလႆႈႁၢမ်တႄႉ ဢဝ်ၸၢင်ႉတၢင်ၵေႃႈ ဢမ်ႇပေႉဝႃႈ ၵုသူဝ်ႇတႆးၼႆႉၼႃႇ သင်ၸိူဝ်ႉမဵဝ်းမၼ်းၼႃႇ။ ၵူၺ်းၵႃႈဝႃႈ တေႃႇႁႂ်ႈႁဝ်းႁဵတ်းတၢၼ်ႇႁိုဝ်ၵေႃႈယဝ်ႉ ၵုသူဝ်ႇႁဝ်းၼၼ်ႉတႄႉ ပေႃးႁဝ်းဢမ်ႇမီးၺၢၼ်ႇဢွၵ်းဢေႃပၢႆးဝူၼ်ႉ ၶိုတ်းတၼ်းပိူၼ်ႈတႄႉ ႁဝ်းပဵၼ်ယိူဝ်ႇပိူၼ်ႈၵူၺ်း ႁဝ်းပဵၼ်ယိူဝ်ႇပိူၼ်ႈၵူၺ်း။ ၶၢမ်ႇသၢင်ႇဝႃႈ ၶၢမ်ႇၸၢင်ႉဝႃႈ ႁဵတ်းလွင်းဝႃႈ ၸွင်ႇႁဝ်းၶႃႈၼိူဝ်ႉမူၼိူဝ်ႉဝူဝ်းၼိူဝ်ႉၵႂၢႆး ၶႃႈႁႅမ်တၢႆ ပေႃးဢမ်ႇႁႅမ်တၢႆ ဢမ်ႇလႆႈၵိၼ်လႆႈၼေႃႈ။ ၵမ်းၼႆႉ ႁဝ်းၶႃႈႁႅမ်တၢႆ ႁဝ်းလႆႈသိုဝ်ႉ ၼႆၶႃႈၼႃႇ။ မၼ်းပဵၼ်လၢႆးသဵင်ႈငိုၼ်းၼေႃႈ မီးလွင်ႈတၢင်းဢႃႈ ႁဝ်းဝႃႈတႆးႁဝ်းၼႃႇ။ ပီႈၼွင်ႉၶဝ်ဝႃႈတႆးႁဝ်း ႁဵတ်းပွႆးလႆႈၵုသူဝ်ႇၼႃႇ ဢၼ်ဝႃႈမၼ်းလႆႈၵုသူဝ်ႇၵေႃႈ လႆႈၵႂႃႇၶႃႈလႄႈၼေႃႈ ႁဝ်းဢမ်ႇဝႃႈသင်ၼႃႇ ႁဝ်းၵေႃႈယိၼ်းၸူမ်းၸွမ်းၵၼ်ၵူၺ်း။ ၵူၺ်းၵႃႈၼႆႉ ၵုသူဝ်ႇဢၼ်ဝႃႈတႄႉ ပေႃးဢမ်ႇမီးလွင်ႈထၢင်ႇႁၢင်ႈတႄႉ တေႃႇႁႂ်ႈမီးၵုသူဝ်ႇဢၼ်ၼႆႉၵေႃႈယဝ်ႉ ႁဝ်းဢမ်ႇၸၢင်ႈလႆႈယူႇၵတ်းယဵၼ်ၶႃႈၼႃႇ။ ပေႃးႁဝ်းမီးတပ်ႉသိုၵ်းၵၼ်ၵႅၼ်ႇၶႅင် ၵူၼ်းမိူင်းႁဝ်းဢွပ်ႇၼေႃႈ ၽွမ်ႉသဵင်ပဵင်းပၢၵ်ႇၵၼ် ၵူၼ်းသိုၵ်းႁဝ်းပဵၼ်ၼမ်ႉၼိုင်ႈသဵင်လဵဝ်ၼႆတႄႉ ဢမ်ႇၼွၼ်းၵျွင်းသေပွၵ်ႈၵေႃႈယဝ်ႉ ဢမ်ႇလုမ်ႇတၢၼ်းသေပွၵ်ႈၵေႃႈယဝ်ႉၼႃႇ မၼ်းတိုၼ်းၶိုၼ်ႈယႂ်ႇဢႃႈ။ ၵႂႃႇတူၺ်းၶႄႇတႃၽီၶဝ်ၼႆႉ လႄႇတင်းၵမ်ႇၽႃႇ ၶႄႇၵႂႃႇၼွၼ်းၵျွင်းဝႃႈ ၶႄႇၵႂႃႇၼပ်ႉမၢၵ်ႇဝႃႈ ဢမ်ႇသူႈႁၼ်ၶႃႈ။ ၶႄႇၶဝ်ၼႆႉ 1 ပီၼႆႉ ၶဝ်ႁဵတ်းပွႆးလူႇပွႆးတၢၼ်းၼႆႉ သွင်ပွၵ်ႈၵူၺ်း။ ပီထီႉၼိုင်ႈ ပွၵ်ႈထီႉၼိုင်ႈၼႆႉ ၶဝ်လူႇပေႃႈလူႇမႄႈၶဝ်ၼႃႇ ၶဝ်ဝႃႈဝႆႈ ပူႇယႃႈတႃယၢႆးၶဝ်ၼေႃႈ ဝႆႈပူႇဝႆႈမွၼ်ႇၶဝ် ၶႄႇၶဝ်ႁဵတ်းပွႆး။ ထႅင်ႈထီႉသွင်မႃး ပွႆးၶႄႇယင်း ပွႆးပီမႂ်ႇၶဝ် ဢၼ်ၼၼ်ႉၵေႃႈ ၶဝ်ႁဵတ်းၸတ်းၵူႈတီႈၼႃႇ။ ဢၼ်ၼၼ်ႉလႄႈ ၶႄႇၶဝ်ၼႃႇ ၶႄႇၶဝ်ႁဵတ်းပွႆးၼႃႇ ပဵၼ်လၢႆးလႆႈဢႃႈ၊ တႆးႁဵတ်းပွႆးပဵၼ်လၢႆးသဵင်ႈၶႃႈ။ ၶႄႇႁဵတ်းပွႆးပဵၼ်လၢႆးလႆႈ ၸိူင်ႉႁိုဝ်လႃႇၼႆ ပေႃးၶႄႇႁဵတ်းပွႆး ႁဵတ်းပွႆးပီမႂ်ႇၶဝ်ၼႆႉ ၵူႈႁိူၼ်းႁိူၼ်းၼႆႉ တေလႆႈၵႂႃႇသိုဝ်ႉၽႃႈလႅင်ၶႄႇၼၼ်ႉမႃး၊ တေလႆႈၵႂႃႇသိုဝ်ႉမၢၵ်ႇတႅၵ်ႇၶႄႇၼၼ်ႉမႃးၸႂ်ႉ၊ တေလႆႈၵႂႃႇသိုဝ်ႉ ၸေႈငိုၼ်းၸေႈၶမ်းၶွင်ၶႄႇၶဝ်မႃးၽဝ် ၸွင်ႇၸႂ်ႈၶႄႇၶဝ်လႆႈငိုၼ်းၶႃႈ။ ၶႄႇၶဝ်ႁဵတ်းပွႆး ၶႄႇၶဝ်လႆႈငိုၼ်း လႆႈငိုၼ်းဢႃႈလႃႈ။ ၵူႈႁိူၼ်းႁိူၼ်းၼႆႉ တေလႆႈဝႆႈႁူဝ်မူ တေလႆႈဝႆႈၵႆႇ တေလႆႈဝႆႈပဵတ်း ဝႆႈၵႆႇ ဢမ်ႇၸႂ်ႈ ဢဝ်ၵႆႇမႃးလူႇ ဢဝ်ၵႆႇမႃးတၢၼ်း ဢဝ်ပဵတ်းမႃးလူႇ ဢဝ်ပဵတ်းမႃးတၢၼ်း ဢဝ်ႁူဝ်မူမႃးၸိူဝ်းၼႆႉ ပဵၼ်လၢႆးလႆႈမူတ်းၼႆၶႃႈၼႆႉ ၶႄႇၶဝ်။ တႆးမီးတႄႉလၢႆးသဵင်ႈၶႃႈလူး တူၺ်းၶႃႈလႄႈ ပၢႆးဝူၼ်ႉတႆးလႄႈ ပၢႆးဝူၼ်ႉၶႄႇ။ ၵမ်းၼႆႉ တႆးမၼ်းၵေႃႈ ထိုင်တီႈလႆႈလၢႆလၢႆလႄႈ ႁဝ်းၵႂႃႇမိူင်းလႂ်ၵေႃႈ ပဵၼ်လုၵ်ႈၼွင်ႉမၼ်းလၢႆလၢႆ၊ ၶႄႇၼႆႉ ၵႂႃႇမိူင်းလႂ်ၵေႃႈ ပဵၼ်ပေႃႈလဵင်ႉမၼ်းလၢႆလၢႆ သူၸဝ်ႈတူၺ်းၶႃႈလႄႈ ပၢႆးဝူၼ်ႉႁဝ်းပိူင်ႈၵၼ်ၸိူင်ႉၼႆၶႃႈၼႃႇ။ ၶႄႇၼႆႉ 190 ၸိုင်ႈမိူင်းၼႆႉ မိူင်းၶႄႇတီႈၵူၼ်းမိူင်းၶႄႇ ဢမ်ႇၵႂႃႇလႆႈၼႆႉ ဢမ်ႇမီးသေမိူင်းၼႃႇ။ တႆးႁဝ်းၼႆႉ ႁဝ်းၵႄႈၼႃႇၵေႃႈ မႃးမိူင်းထႆးၼႆႉ ၼမ်လိူဝ်ပိူၼ်ႈၼႃႇ၊ ဢၼ်ၵႂႃႇထိုင်ဢမေႇရိၵၢၼ်ႇ ၵႄႈပၢၼ်ၼႆႉ ၵမ်းဢေႇၵူၺ်းၼႃႇ။ ဢၼ်ၵႂႃႇၼမ်လိူဝ်ပိူၼ်ႈၵေႃႈ မိူင်းထႆးၼေႃႈ၊ ထီႉသွင်မႃးၵေႃႈ မိူင်းၶႄႇၼႃႇ။ တၢင်းၵႂႃႇႁဝ်းထိုင်ၼႆႉ ၵႂႃႇတီႈလႂ်ၵေႃႈယဝ်ႉ ႁဵတ်းလုၵ်ႈၼွင်ႉၼႆႉၶႃႈ။ ယွၼ်ႉပိူဝ်ႈၶႃႈ ပၢႆးဝူၼ်ႉႁဝ်းဢမ်ႇတၼ်းပိူၼ်ႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးလႅၵ်ႈလၢႆႈပၢႆးဝူၼ်ႉၵၼ်ၼႃႇ။ ပီႈၼွင်ႉၶဝ်ဝႃႈ တႆးႁဝ်းလႆႈ ပွႆးလႆႈၵုသူဝ်ႇ ၶႂ်ႈယူႇယဝ်ႉ လႆႈၵေႃႈလႆႈ လႆႈၵုသူဝ်ႇလႆႈၼႃႇ။ ဢၼ်လူဝ်ႇလိူဝ်ၼၼ်ႉလႄႈ ပိူၼ်ႈလႆႈငိုၼ်းႁဝ်းၼၼ်ႉၶႃႈၼႃႇ။ ငိုၼ်းၼမ်တီႈလႂ်ၵေႃႈ ပွႆးၵိုၼ်းတီႈၼၼ်ႈၶႃႈၼႃႇ။ ပေႃးပွႆးၵိုၼ်းတီႈလႂ်ၵေႃႈ ငိုၼ်းပိူၼ်ႈလႆႈၼမ်တီႈၼၼ်ႈၵူၺ်း။ တႆးႁဝ်းတေလႆႈတူၺ်းတူၺ်း ပူၼ်ႉႁဵတ်းသၢင်ႈၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈၼေႃႈ။ ပေႃးတေလၢတ်ႈၵႂႃႇလႆႈတီႈယၢဝ်းၼႃႇၶႃႈ။ လွင်ႈတႆးၼႆႉ မီးတီႈသုတ်းသဵင်ႈၶႃႈၼႃႇ။ မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈ ၼွၼ်းလပ်းၽၼ်လီၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။